ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸီႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 6 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ သၢႆမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ တေမီးယူႇသွင်တွၼ်ႈၶႃႈၼႃႇ။ တွၼ်ႈၼိုင်ႈၼႆႉ ပဵၼ်ၶၢဝ်ႇၼွၵ်ႈမိူင်း၊ တွၼ်ႈထီႉသွင်သမ်ႉၼႆႉ ပဵၼ်ၶၢဝ်ႇ ပဵၼ်ၵူၼ်းၶိူဝ်းလဵဝ်ၵၼ်ၶႃႈၼႃႇ၊ ပဵၼ်ႁႅင်းၵၢၼ်ယၢၼ်မိူင်း ပဵၼ်ၶိူဝ်းလဵဝ်ၵၼ် ယဝ်ႉၵေႃႈ ႁဵတ်းႁၢႆႉၵၼ်ၶိုၼ်းၼႆၶႃႈဝႃႈၼႆၼႃႇ။ ဢေႃႈ လၢႆးႁူဝ်ယွႆႈမၼ်း တေပဵၼ်ႁိုဝ်ၼႆ ႁဝ်းတေမႃးထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၼေႃႈ။ ဢွၼ်တၢင်းပိူၼ်ႈသုတ်းတႄႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈမိူင်းၼႆႉ ဢွၼ်တၢင်းၼႆၶႃႈ။ ဢမေႇရိၵၢၼ်ႇ ဢိၼ်းတီးယႃးၶႃႈၼေႃႈ သိုပ်ႇသၢင်ႈလွင်ႈၸမ်ၸႂ်ၵၼ် ႁႂ်ႈတိူဝ်းလိူဝ်မႃးထႅင်ႈၼႆၶႃႈၼေႃႈ။ ဢမေႇရိၵၢၼ်ႇ လႄႈတင်း ဢိၼ်းတီးယႃးၶႃႈ တေသိုပ်ႇသၢင်ႈလွင်ႈၸမ်ၸႂ်ၵၼ် ႁႂ်ႈၵႅၼ်ႇၶႅင်မႃးထႅင်ႈ တႄႇၸဵမ်ၵၢၼ်ၽိူမ်ႉထႅမ်ၼမ်ႉၵတ်ႉ ထႅၵ်ႉၼူဝ်ႇလူဝ်ႇၸီႇ ၸဵမ်ၸိူဝ်းၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2023 ၶႃႈ ၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတဵၼ်ႇ လႄႈ ၸွမ်ၽွင်းလူင်ဢိၼ်းတီးယႃး ၼရဵၼ်ႇထရႃႇ မူဝ်ႇတီႇ လႆႈႁူပ်ႉထူပ်းၵၼ် တီႈဝဵင်းလူင် ဝေႃႇသျိင်ႇတၼ်ႇ တီႇသီႇ မိူင်းဢမေႇရိၵၢၼ်ႇ ၽွင်းဢၼ်ၽူႈၼမ်းဢိၼ်းတီးယႃးၶႃႈၼေႃႈ လႆႈဢွၵ်ႇၶၢဝ်းတၢင်းၵႂႃႇတီႈဢမေႇရိၵၢၼ်ႇ ပဵၼ်တၢင်းၵၢၼ်ၼၼ်ႉ ဝႃႈၼႆၶႃႈဢေႃႈ။ ၸွမ်ၸိုင်ႈပၢႆႇတဵၼ်ႇ လႆႈလၢတ်ႈထိုင် လွင်ႈဢၼ်ဢိၼ်းတီးယႃး လႄႈတင်း ဢမေႇရိၵၢၼ်ႇ ပဵၼ်ၽူႈႁူမ်ႈၼႃႈၵၢၼ်ၵၼ် ဢၼ်ၵႅၼ်ႇၶႅင်ၶိုၼ်ႈမႃးတိၵ်းတိၵ်းလႄႈၼႆ လွင်ႈပဵၼ်ဢူၺ်းလီၵၼ်ၵေႃႈ မီးလွင်ႈၶိုပ်ႈၼႃႈၵႂႃႇၵူၺ်းၼႆၶႃႈၼေႃႈ။ လွင်ႈၸမ်ၸႂ်ၾၢႆႇပၢႆးမၢၵ်ႈမီး တင်းသွင်ၸိုင်ႈမိူင်းၼႆႉၵေႃႈ မီးလွင်ႈၶိုၼ်ႈယႂ်ႇမႃးၼႆၶႃႈၼေႃႈ။ ဢမေႇရိၵၢၼ်ႇ လႄႈ ဢိၼ်းတီးယႃးၼႆႉၵေႃႈ လႆႈဝႃႈမီးၵၢၼ်ႁူမ်ႈမိုဝ်းၵၼ် ၶႂ်ႈဝႃႈၵူႈလွင်ႈလွင်ႈယဝ်ႉၶႃႈ။ တႄႇၸဵမ်ၾၢႆႇပၢႆးမၢၵ်ႈမီး တေႃႇထိုင် လွင်ႈႁႅင်းၾႆးၾႃႉ ၵၢၼ်ၸတ်းၵၢၼ်ပၼ်ႁႃၾိင်ႈၾႃႉ ႁူမ်ႈပႃးၵၢၼ်တေသူင်ႇၵူၼ်းဢိၼ်းတီးယႃး ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ၼႂ်းပီ 2024 တၢင်းၼႃႈၼႆႉၼႆၶႃႈ။ ၸွမ်ၽွင်းလူင် မူဝ်ႇတီႇၵေႃႈဝႃႈ လွင်ႈဢၼ်တင်းသွင်ၾၢႆႇ လႆႈဢုပ်ႇဢူဝ်းၵၼ်လႄႈ တႅပ်းတတ်းႁူမ်ႈၵၼ်လၢႆလွင်ႈၼၼ်ႉၶႃႈ လႆႈယုၵ်ႉၸၼ်ႉ ၵၢၼ်ႁူမ်ႈၼႃႈၵၢၼ်ၵၼ် ႁႂ်ႈၶိုတ်းၸၼ်ႉလုမ်ႈၾႃႉထႅင်ႈ ႁဵတ်းၸိူင်ႉၼႆဢေႃႈ။ တင်းသွင်ၾၢႆႇၼႆႉၵေႃႈ ယိုၼ်ယၼ်ၼႂ်းၵၢၼ်ယိုတ်းမၼ်ႈ တေႃႇလွင်ႈဢၼ်မီးႁူမ်ႈၵၼ် လူၺ်ႈပိူင်ဢုပ်ႉပိူင်ႇ လၢႆးတီႇမူဝ်ႇၶရေႇသီႇ လႄႈ သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ ပဵၼ်သဝ်လၵ်း ဢၼ်ပဵၼ်လွင်ႈၸမ်ၸႂ် ဢမေႇရိၵၢၼ်ႇ ဢိၼ်းတီးယႃး ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈၼႆ မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 6 ပီ 2023 ၶၢဝ်းယၢမ်း 1 မူင်းပၢႆ 25 မိၼိတ်ႉၼၼ်ႉၼႆၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၶႃႈၵေႃႈ လႆႈႁပ်ႉၸႅင်ႈသေၵေႃႈ လႆႈဢဝ်ဢဵၼ်ႁႅင်းၸဝ်ႈၼႃႈတီႈ လူင်းပိုၼ်ႉတီႈ ၵႂႃႇတီႉၺွပ်းတူဝ် ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးၵွင်ႉ ဢႃႇယုလႆႈ 26 ပီ ပဵၼ်ၵူၼ်းလၢဝ်းၶႃႈ ပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼႃႇ။ ၶဝ်ႁဵတ်းၵၢၼ်ဝႆႉတီႈၼႂ်းမိူင်းထႆးၼႆၶႃႈ။ ပေႃးယဝ်ႉၵေႃႈ ယိုတ်းလႆႈပႃး မိတ်ႈၼိုင်ႈမၢၵ်ႇၼႆၶႃႈၼႃႇ။ တီႉၺွပ်းတူဝ်လႆႈတီႈႁွင်ႈလိုဝ်ႈတီႈၼိုင်ႈ ဢၼ်မီးဝႆႉယူႇတီႈၼႂ်းသွႆးၸုလႃးလူင်းၵွၼ်း 48 ၶႅင်ဝၢင်းမႆႇ ၶဵတ်ႇပထုမ်ဝၼ်း မိူင်းၵွၵ်ႇ ၵုင်းထဵပ်ႈၼႆၶႃႈ။ ႁဵတ်းၼႆ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈၵၢင်ၼႂ်ၸဝ်ႉၸဝ်ႉ 4 မူင်းပၢႆ 55 မိၼိတ်ႉ ၶွင်ဝၼ်းထီႉ 21 လိူၼ်ထူၼ်ႈထီႉ 6 ပီ 2023 ၼၼ်ႉၶႃႈၼႃႇ ၼၢႆးၵွင်ႉၼႆၶႃႈ မၼ်းၸၢႆးၼႆႉ လႆႈဢဝ်မိတ်ႈၼႆႉၶႃႈၼႃႇ ဢဝ်မိတ်ႈၼႆႉ တႅင်းသႂ်ႇၼၢႆး ၽူႈၸၢႆး ၸိုဝ်ႈႁွင်ႉဝႃႈ သူႇဝၼ်း ဢႃႇယုလႆႈ 24 ပီၶႃႈ ပဵၼ်ၵူၼ်းႁဵတ်းၵၢၼ်မိူၼ်ၵၼ်ၼႃႇ ပဵၼ်ၸၢဝ်းလၢဝ်းမိူၼ်ၵၼ်ၶႃႈ။ လႆႈႁပ်ႉမၢတ်ႇၸဵပ်းႁၢဝ်ႈႁႅင်းႁဵဝ်ႇၵေႃႈ လႆႈၵႂႃႇလူႉသဵင်ႈသၢႆၸႂ် တီႈႁူင်းယႃၸုလႃးလူင်းၵွၼ်းၼႆၶႃႈၼေႃႈ။ ဢွၼ်ၼႃႈၼႆႉၼႆၶႃႈ သွင်ၵေႃႉၼႆႉၵေႃႈ ၽိတ်းမေႃးၵၼ် ယွၼ်ႉပိူဝ်ႈဝႃႈ ယဵပ်ႇၺႃးတိၼ်ၵၼ်ၼႆဝႃႈၼႆၼႃႇ။ ၵႂႃႇၵိၼ်တၢင်းၵိၼ်တီႈသႅင်ႇလၢပ်ႈၼေႃႈ ၼိူဝ်ႉသႃႇၶႃႈ ၵႂႃႇႁဝ်းဝႃႈ ၼိူဝ်ႉသႃႇတီႈၼိုင်ႈႁဵဝ်ႇၵေႃႈ ယဵပ်ႇၺႃးတိၼ်ၵၼ်ႁဵဝ်ႇၵေႃႈ ဢမ်ႇပေႃးၸႂ်ၼၼ်ႉၶႃႈၼႃႇ ဢမ်ႇပေႃးၸႂ်ႁဵဝ်ႇၵေႃႈ ၽိတ်းၵၼ် ၽိတ်းၵၼ်ႁဵဝ်ႇၵေႃႈ မိူဝ်ႈၼၼ်ႉတႄႉၵေႃႈ ၶဝ်ၵေႃႈတူၵ်းလူင်းၵၼ်လႆႈၶႃႈၼႃႇ ၶဝ်ဢမ်ႇထိုင်တီႈလႆႈႁဵတ်းႁၢႆႉၵၼ်ၶႃႈ။ ၵမ်းၼႆႉ ၶဝ်ၵေႃႈၽၢတ်ႇၽႄၵၼ်ၵႂႃႇ ၽၢတ်ႇၽႄၵၼ်ၵႂႃႇႁဵဝ်ႇၵေႃႈ လိူၵ်ႈလိူၵ်ႈသမ်ႉၵႂႃႇၺႃးၵၼ်ထႅင်ႈတီႈသႅင်ႇတၢင်းၵိၼ် သႅင်ႇၶဝ်ႈသွႆး ႁၢၼ်ႉၵူၺ်တဵဝ် ႁိမ်းသဵၼ်ႈတၢင်း ရွင်ႈမိူင်း ၶႅင်ရွင်ႈမိူင်း ၶဵတ်ႇပထုမ်ဝၼ်း မိူင်းၵွၵ်ႇ ၵထမ ၼႃႇၼေႃႈ မိူင်းၵွၵ်ႇ ၵုင်းထဵပ်ႈၼႆၶႃႈ။ ပေႃးဝႃႈၵႂႃႇၺႃးၵၼ်ထႅင်ႈတီႈၼၼ်ႈၵေႃႈ ၽိတ်းၵၼ်ဝႆႉၼႃႇ။ ပေႃးဝႃႈၽိတ်းၵၼ်ၼေႃႈၵေႃႈ ထိုင်တီႈလႆႈ ဢဝ်မိတ်ႈၼႆႉ တႅင်းသႂ်ႇၵၼ် ၼၢႆးသူႇဝၼ်းၼၼ်ႉၵေႃႈ လူႉသဵင်ႈ မၢတ်ႇၸဵပ်းႁၢဝ်ႈႁႅင်းႁဵဝ်ႇၵေႃႈ ၵႂႃႇလူႉသဵင်ႈသၢႆၸႂ်တီႈႁူင်းယႃၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈလႆႈထၢမ်ႁဵဝ်ႇၵေႃႈ လႆႈႁူႉဝႃႈ ၶႃသွင်ၵေႃႉၼႆႉ ပဵၼ်လုၵ်ႈၸၢင်ႈႁၢၼ်ႉၶၢႆသႅင်ႇတီႈၼိုင်ႈ ပေႃးယဝ်ႉၵေႃႈ တီႈၶဝ်လိုဝ်ႈၵေႃႈ ယူႇႁိမ်းႁွမ်းၵၼ်ၵူၺ်း ၸမ်ၸမ်ၵၼ်ၵူၺ်းၼႆၶႃႈ ဝႃႈၼႆၼႃႇ။ ဢေႃႈၶႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတီႉၺွပ်းတူဝ်မၼ်းၸၢႆး ယဝ်ႉၵေႃႈ သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇ ပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈၼေႃႈ။ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပဵၼ်ၶိူဝ်းလဵဝ်ၵၼ်ၶႃႈၼႃႇ။ ပဵၼ်ၶိူဝ်းလဵဝ်ၵၼ် ပဵၼ်လၢဝ်းဢၼ်ၼႆႉ ၵႂႃႇႁဵတ်းၵၢၼ်မိူင်းထႆးဢၼ်ၼႆႉ ပဵၼ်ႁႅင်းၵၢၼ်ယၢၼ်မိူင်းႁေ ၵႂႃႇႁဵတ်းၵၢၼ်မိူင်းထႆး ၵႂႃႇႁဵတ်းၵၢၼ်မိူင်းထႆး ၵႂႃႇယဵပ်ႇၺႃးတိၼ်ၵၼ် ယဵပ်ႇၺႃးတိၼ်ၵၼ်ၼေႃႈ ၽိတ်းၵၼ် ဢမ်ႇႁၢၼ်ႉၸႂ်ၵၼ် ထိုင်တီႈပေႃးႁဵတ်းၵၼ် ႁဵတ်းႁၢႆႉၵၼ် ပေႃးလူႉသဵင်ႈသၢႆၸႂ်ၼႆၶႃႈၼႃႇ။ တေႃးသဢမ်ႇဢွၼ်လီပၼ်တၢင်းၶီၸဝ်ႈၵဝ်ႇၶႃႈ။ တေႃးသမေႃးႁၼႆႉ မၼ်းဢမ်ႇဢွၼ်လီၼႆၶႃႈၼႃႇ။ မိူၼ်ၸိူင်ႉဝႃႈ ၵူၼ်းတီႈဢၼ်ႁဵတ်းၼႆႉၵေႃႈ မၼ်းဢမ်ႇၸႂ်ႈဝႃႈႁဵတ်းယဝ်ႉ မၼ်းလႆႈယူႇသႃႇလူး။ ၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းတူဝ်ၵႂႃႇတီႈၶွၵ်ႈဢဝ်ၼႃႇ တူၵ်းၶွၵ်ႈယဝ်ႉႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈတေႁဵတ်းဢီႈသင် ၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶႃႈၼေႃႈ ဝႆႉသတိတြႃး ၸႂ်ၵတ်းၸႂ်ယဵၼ် ၸႂ်ယဵၼ်ယဵၼ် ဝူၼ်ႉလီလီ ဝူၼ်ႉလွႆးလွႆးၶႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈႁဵတ်းၽိတ်းႁဵတ်းပိူင်ႈ ပႆသဵၼ်ႈတၢင်းၽိတ်းၼၼ်ႉၶႃႈၼႃႇ။ လွင်ႈလီၼႆႉ မၼ်းတိုၼ်းႁဵတ်းႁႂ်ႈလီၶႃႈ။ ၸၢတ်ႈပၢၼ်ႁဝ်းၵေႃႈ တေၵျေႃႇ တေမီးတၢင်းသိူဝ်းၶိုၼ်ႈယႂ်ႇ။ ပေႃးဝႃႈႁဝ်းၶႃႈၸႂ်ႉတေႃးသမေႃးႁၼမ်ၼႃသေ ႁဵတ်းႁွတ်ႈလူင်းၵႂႃႇၼႆ ႁဝ်းတေဢဝ်လွင်ႈတၢင်းတုၵ်ႉၶၸိူဝ်းၼႆႉ မႃးသႂ်ႇၼႂ်းၸႂ်ႁဝ်းၵူၺ်းၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈႁိုဝ်။ ၵွပ်ႈၼၼ်လႄႈ ဝႆႉၸႂ်လီလီ ဝႆႉၸႂ်ၵတ်းၵတ်း ၸႂ်ႉသတိဝီႇရိယႁေ ၶပ်းၶိုင် ၸၢတ်ႈပၢၼ်ၵႂႃႇၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ပဵၼ်ၽူႈယႂ်ႇၵူၼ်းလူင်ႁဝ်းၶႃႈလၢတ်ႈႁေၵေႃႈ ၶႃႈၶိုၼ်းမႃးသျႄးၼႄပၼ်ပီႈၼွင်ႉႁဝ်းၵူၺ်းၼႆၶႃႈၼေႃႈ။ မႃးဢၢၼ်ႇတၢင်းႁၼ်ထိုင်ဢိတ်းၼိုင်ႈ မိူဝ်ႈလဵဝ် ၶၢဝ်ႇငၢဝ်းရတ်ႉသျႃးၵေႃႈ မႃးႁႅင်းၼႃႇၵူၺ်း မႃးႁႅင်းၼႃႇ ငဝ်းလၢႆးတေပဵၼ်ႁိုဝ်ပဵၼ်ႁႃၼေႃႈ။ ပိူၼ်ႈၵေႃႈပၵ်းတႃပႂ်ႉတူၺ်း ၶႃႈၵေႃႈယုမ်ႇယမ်ဝႃႈ ပီႈၼွင်ႉၶႃႈၵေႃႈ တေၶႂ်ႈႁူႉလွင်ႈၶိုပ်ႈၼႃႈ။ ၶႃႈၸၢႆးမွၵ်ႇႁွမ်ၵေႃႈ တေၶတ်းၸႂ်ပၵ်းတႃပႂ်ႉတူၺ်းၶႃႈၼႃႇ။ မီးပီႈႁဝ်း ပီႈသၢဝ်ႁဝ်းထၢမ်မႃးဝႃႈ သိုၵ်းၵိၼ်ၸၢင်ႈၼႆႉ သမ်ႉလုၵ်ႉတီႈမိူင်းလႂ်သေပဵၼ်မႃး၊ ၽဝသိုၵ်းၵိၼ်ၸၢင်ႈၼႆႉ ပဵၼ်ၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈမုၼ်းတီႈလီသူၼ်ၸႂ်ၶႃႈၼႃႇ။ ယိၼ်းၸူမ်းတီႈထၢမ်မႃး ၶႃႈတေၵႂႃႇႁႃၶေႃႈမုၼ်းၵွၼ်ႇၶႃႈၼႃႇ။ ပေႃးၶႃႈႁူႉၶေႃႈမုၼ်းမၼ်းယဝ်ႉ ၸိူင်ႉႁိုဝ်ၼႆ ၶႃႈတေမႃးသျႄးၼႄပၼ်ပီႈၼွင်ႉၶႃႈၼေႃႈ။ ၶႃႈယုမ်ႇဝႃႈ လၢႆလၢႆၵေႃႉၵေႃႈ တေၶႂ်ႈႁူႉမိူၼ်ၵၼ်ၶႃႈၼေႃႈ။ ၸိုဝ်ႈၶဝ်ၼႆႉ ႁွင်ႉဝႃႈ Wagner Group ၼႆၶႃႈၼေႃႈ၊ ပဵၼ်ၶိူဝ်းႁၢင်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ မိူဝ်ႈလဵဝ်ၼႆႉ လၢႆလၢႆမိူင်း ပိူၼ်ႈၵေႃႈ ပၵ်းတႃပႂ်ႉတူၺ်းယူႇၶႃႈဢေႃႈ ဝႃႈတေသိုပ်ႇပဵၼ်ႁိုဝ်ၵႂႃႇၼၼ်ႉၶႃႈၼႃႇ။ မၢင်ၵေႃႉၵေႃႈ မႃးဢၼ်ဢႃးလႃးလႄႈ ၸိူဝ်းၼႆႉၵေႃႈ မီးတင်းၼမ်ၶႃႈၼႃႇ။ ၶႂ်ႈၵႂႃႇႁဵတ်းတီႈမိူင်းပိူၼ်ႈလူး၊ ၵမ်းၼႆႉတႄႉၵေႃႈ တၢင်းမႆႈၼႆႉ ထိုင်တူဝ်ယဝ်ႉၼႃႇ ရတ်ႉသျႃးလႄႈ ၸိူဝ်းၼႆႉၵေႃႈ မီးၶႃႈၼေႃႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ၸိူင်ႉၼႆၼႆၶႃႈၼႃႇ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၵေႃႈ ႁဝ်းပၵ်းတႃပႂ်ႉတူၺ်းၼေႃႈ လႄႈ ၸိူဝ်းၼႆႉၶႃႈဢေႃႈ။ ၶႃႈ ၵေႃႈႁဝ်းၶႃႈ ပီႈၼွင်ႉ ဢွၼ်ၵၼ်ပႂ်ႉတူၺ်းၼၼ်ႉၼႃႇၼေႃႈ ဝႃႈငဝ်းလၢႆးတေသိုပ်ႇပဵၼ်ႁိုဝ်ပဵၼ်ႁႃၵႂႃႇထႅင်ႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ တီႈၾေႃးလူဝ်းတိတ်းတၢမ်းၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေတိုၵ်ႉၶဝ်ႈမႃးတိတ်းတၢမ်း သၢႆမွၵ်ႇႁွမ်ၵူၺ်းၼႆၵေႃႈ တေမီးၶႃႈၼေႃႈ။ ၵေႃႈယူႇတီႈၼႆႈသေ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈၼႃႇ။ ပေႃးယဝ်ႉၵေႃႈ ယိၼ်းလီယိၼ်းၸူမ်းပီႈၼွင်ႉၶႃႈ တီႈဢၼ်တိတ်းတၢမ်း ပၼ်ဢဵၼ်ပၼ်ႁႅင်းၶႃႈ သၢႆမွၵ်ႇႁွမ်ၼႆၶႃႈၼေႃႈ။ ၶႃႈ ၵေႃႈယိၼ်းလီယိၼ်းၸူမ်းၼမ်ၼမ်ၼႆၶႃႈၼေႃႈ။ ၽႂ်လႆႈတီႈ ပႆႇလႆႈၾေႃးလူဝ်းတိတ်းတၢမ်းဝႆႉၵေႃႈ ၶႅၼ်းတေႃႈၾေႃးလူဝ်းတိတ်းတၢမ်းဝႆႉသေၵမ်းၶႃႈ။ ၼင်ႇႁိုဝ်တေႁူႉၶၢဝ်ႇငၢဝ်းၶိုတ်းတၼ်း ၵူႈမိူဝ်ႈၵူႈဝၼ်းၼၼ်ႉ ဝႃႈၼႆၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။